မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း 10 လွင်ႈလီႁူႉလႄႈလီၾၢင်ႉ မိူဝ်ႈႁဝ်းၶႃႈတေႁပ်ႉလွင်ႈတၢင်းၸွႆႈထႅမ်တီႈပိူၼ်ႈ ဝႃႈၼႆၶႃႈဢေႃႈ။ မၢင်ပွၵ်ႈမၢင်လၢႆးၶႃႈၼေႃႈ ၵူၼ်းၵေႃႉတီႈဢၼ်ၶဝ်ႈမႃးၼႂ်းၽဝၸၢတ်ႈပၢၼ်ႁဝ်းၶႃႈၼႆႉ မၼ်းမီးၵူၼ်းလီလႄႈၵူၼ်းဢမ်ႇလီ။ မၢင်ၵေႃႉၼႆႉ ပိူၼ်ႈမႃးၸွႆႈထႅမ်ႁဝ်း ၵူၺ်းၵႃႈဝႃႈ ပိူၼ်ႈၵေႃႈမုင်ႈမွင်းသေလွင်ႈလွင်ႈတီႈႁဝ်းၼၼ်ႉယဝ်ႉၼႆၶႃႈဢေႃႈ။ ၶေႃႈထီႉ 1 ၶႃႈ ၸွႆႈထႅမ်ယဝ်ႉ လၢတ်ႈယဝ်ႉလၢတ်ႈထႅင်ႈ ယူႇတိၵ်းတိၵ်း ႁဵတ်းၸိူင်ႉၼႆၶႃႈဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ မီးၵူၼ်းၵေႃႉၼိုင်ႈ ယၢမ်ႈၸွႆႈထႅမ်ၸၢႆးၵႃႉ မိူဝ်ႈ 20 ပီတီႈပူၼ်ႉမႃး လူၺ်ႈငိုၼ်း 1000 ၼႆလႄႈၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၸၢႆးၵႃႉၼၼ်ႉၼႆႉၵေႃႈ လႆႈၵႂႃႇၸွႆႈထႅမ်ပၼ်ၶဝ်ၶိုၼ်း 5000 ယဝ်ႉ ဝႃႈၼႆသေတႃႉ ၵူၺ်းၵႃႈဝႃႈ ၶဝ်ၵေႃႈယင်းတိုၵ်ႉလၢတ်ႈယူႇတိၵ်းတိၵ်းဝႃႈ တူၺ်းလူး ၸၢႆးၵႃႉၼၼ်ႉၼႃႇ မိူဝ်ႈပူၼ်ႉမႃး 20 ပီၼၼ်ႉ ႁဝ်းယၢမ်ႈၸွႆႈမၼ်းဢိူဝ်ႈၼႆ။ ၵူၺ်းၵႃႈဝႃႈ ဢၼ်ၸၢႆးၵႃႉမႃးၸွႆႈမႃးပၼ်ၶိုၼ်းၼၼ်ႉတႄႉၵေႃႈ ၶဝ်ဢမ်ႇလၢတ်ႈၼႆၶႃႈၼေႃႈ။ ၶဝ်ၵူၺ်းတေလၢတ်ႈယူႇတိၵ်းတိၵ်းဝႃႈ ၶဝ်ယၢမ်ႈၸွႆႈၸၢႆးၵႃႉ ၸိူင်ႉၼၼ်ၸိူင်ႉၼႆ ႁဵတ်းၼႆၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉ 2 ၼႆၶႃႈ။ ၸွႆႈယဝ်ႉၼႆၵေႃႈ မီးၶေႃႈၼွင်ႇငိူၼ်ႈၶႆ ႁဵတ်းၼႆၶႃႈၼႃႇ။ ပီႈၼွင်ႉၶႃႈ ၸွင်ႇၾၢင်ႉမႅၼ်ႈတူၺ်းၶႃႈ။ မၢင်ၵေႃႉၼႆႉ ပိူၼ်ႈယိုၼ်ႈမိုဝ်းမႃးၸွႆႈထႅမ်ပၼ်ႁဝ်းၶႃႈဢေႃႈ။ ၵူၺ်းၵႃႈဝႃႈ မီးၶေႃႈၼွင်ႇငိူၼ်ႈၶႆဝႃႈ သူတေလႆႈႁဵတ်းၼၼ် သူတေလႆႈႁဵတ်းၼႆ သူတေၽွမ်ႉလႆႈၸႂ်ၸွမ်းႁဝ်း ဢမ်ႇၼၼ်ၵေႃႈ သူတေလႆႈၵမ်ႉထႅမ်ပၼ်ႁဝ်း ၸိူင်ႉၼၼ်ၸိူင်ႉၼႆၼႆ မၼ်းမီးဝႆႉၶေႃႈၼွင်ႇငိူၼ်ႈၶႆ ၸွင်ႇမႅၼ်ႈၶႃႈႁိုဝ်။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတၢင်းႁူႉတၢင်းႁၼ်တွၼ်ႈၼႆႉတႄႉၵေႃႈ ဢထိၵပိူင်လူင်မၼ်းၼႆႉတႄႉၵေႃႈ ၶႂ်ႈယိူင်းၸူး ဢၼ်ပဵၼ်မူႇယႂ်ႇၸုမ်းလူင်လႄႈ ၸိူင်ႉၼႆၶႃႈၼႆၼေႃႈ။ ပေႃးဝႃႈႁဝ်းၶႃႈႁပ်ႉတၢင်းၸွႆႈထႅမ် တီႈၼၼ်ႈတီႈၼႆႈ ၸုမ်းၼၼ်ႉၸုမ်းၼႆႉ မိူင်းၼႆႉမိူင်းၼႆႉၼႆ ဢမ်ႇသင်ထုၵ်ႇၵေႃႈ ပိူၼ်ႈတေမႃးမုင်ႈမွင်း သွင်သေမဵဝ်းမဵဝ်း တီႈႁဝ်းႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မၼ်းၸႂ်ႈလႄႈဝႃႈ ပိူၼ်ႈၸွႆႈလၢႆလၢႆ ၸိူင်ႉၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉ 3 ၼႆၶႃႈၼေႃႈ။ ပေႃးဝႃႈၸွႆႈထႅမ်ယဝ်ႉၼႆၵေႃႈ တေလၢတ်ႈလွင်ႈၵုင်ႇမုၼ်ယူႇတႃႇသေႇ ႁဵတ်းၸိူင်ႉၼႆ တၢင်းထႆးၶဝ်တေႁွင်ႉဝႃႈ ทวงบุญคุณ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈၵႂၢမ်းဢၼ်ၼႆႉၼႆႉၵေႃႈ တေၵႆႉၵႆႉလႆႈငိၼ်း မၢင်ၵေႃႉၵေႃႈ ယင်းယၢမ်ႈႁူပ်ႉထူပ်းၺႃးၼႂ်းၽဝၸၢတ်ႈပၢၼ်ၼႆၶႃႈၼေႃႈ။ မိူၼ်ၼင်ႇဝႃႈ ဢူဝ်း ၵေႃႉၼၼ်ႉၼႆႉ ႁဝ်းယၢမ်ႈၸွႆႈမၼ်းဢိူဝ်ႈၼႆၼႆ ပႄႉသမ်ႉဝႃႈ ၵူၼ်းၵေႃႉၼၼ်ႉၼႆႉၼႆ မႃးတွပ်ႇတႅၼ်းၶိုၼ်းၵုင်ႇမုၼ်လၢႆပွၵ်ႈလၢႆၵမ်းယဝ်ႉ ဝႃႈၼႆသေတႃႉၵေႃႈ လၢတ်ႈယူႇတိၵ်းတိၵ်းၼႆၶႃႈၼေႃႈ။ လွင်ႈၼႆႉပိူၼ်ႈၵေႃႈယင်းယၢမ်ႈႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၼင်ႇမီးၼၢင်းၶႃႉၵေႃႉၼိုင်ႈ မိူဝ်ႈၵေႃႉလဵၵ်ႉၼႆႉၼႆၵေႃႈ မီးၼၢင်းငႃႉၼႆႉ ၸွႆႈထႅမ် ႁဵတ်းၸိူင်ႉၼႆၼေႃႈ။ ၽိူဝ်ႇဝႃႈ ၵေႃႉယႂ်ႇမႃး ၼၢင်းၶႃႉၼႆႉ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးငိုၼ်းၶမ်းဝႃႈသင်ဝႃႈ ႁဵတ်းၸိူင်ႉၼႆ ၼၢင်းၶႃႉၼႆႉၵေႃႈ ၶတ်းၸႂ်ၸွႆႈၼၢင်းငႃႉယူႇ ၼိုင်ႈပွၵ်ႈသွင်ပွၵ်ႈ။ ၵူၺ်းၵႃႈဝႃႈ ၼၢင်းငႃႉၼႆႉတႄႉၵေႃႈ တိုၼ်းဝႃႈတေမႃးယွၼ်းတၢင်းၸွႆႈတီႈၼၢင်းၶႃႉယူႇတိၵ်းတိၵ်း။ ပေႃးယဝ်ႉၵေႃႈ မႃးလၢတ်ႈဝႃႈ မိူဝ်ႈဝၼ်းၼၼ်ႉ ႁဝ်းယၢမ်ႈၸွႆႈသူ ယၢမ်ႈၸွႆႈ ႁဵတ်းၸိူင်ႉၼႆယူႇတိၵ်းတိၵ်းၼၼ်ႉၶႃႈၼႃႇၼေႃႈ။ ဢေႃႈ ၵမ်းၼႆႉမႃးထႅင်ႈၶေႃႈထီႉ 4 ၶႃႈ။ လိူၵ်ႈၸွႆႈ ယွၼ်ႉၵွပ်ႈပိူဝ်ႈဝႃႈ ၽွၼ်းပၢင်ႈဢီႈသင်သေမဵဝ်းမဵဝ်းၼႆ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈၼႃႇ။ ပေႃးပိူၼ်ႈႁူႉဝႃႈ တီႈတူဝ်ႁဝ်း ဢမ်ႇၼၼ်ၵေႃႈ ပိုၼ်ႉတီႈႁဝ်းၶႃႈၼႆႉ မၼ်းမီးသင်သေမဵဝ်းမဵဝ်း မၼ်းမီးၶူဝ်းၶွင် ဢၼ်မီးၵႃႈမီးၶၼ် မီးၶူဝ်းၶွင် ဢၼ်ႁႃယၢပ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ပိူၼ်ႈၵေႃႈႁၼ်ၽွၼ်းပၢင်ႈၽွၼ်းလီဝႆႉယဝ်ႉလႄႈ ပိူၼ်ႈၵေႃႈၸင်ႇၵွႆႈယိုၼ်ႈမိုဝ်းၶဝ်ႈမႃးၸွႆႈထႅမ်ႁဝ်း ႁဵတ်းၸိူင်ႉၼႆၼေႃႈ။ ပေႃးဝႃႈပိူၼ်ႈဢမ်ႇမီးၽွၼ်းပၢင်ႈၽွၼ်းလီဢီႈသင်တီႈႁဝ်းယဝ်ႉၼႆ ပိူၼ်ႈၵေႃႈဢမ်ႇလႆႈတူၺ်းႁၼ်ထိုင်ဢီႈသင်ႁဝ်းယဝ်ႉ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉမႃးထႅင်ႈၶေႃႈထီႉ 5 ၼႆၶႃႈဢေႃႈ။ ၸွႆႈတေႃႇၼႃႈၵူၼ်းတင်းၼမ်ၶႃႈ။ ၵူၺ်းၵႃႈဝႃႈ ပေႃးပဵၼ်လပ်ႉလင်တႄႉၵေႃႈ ႁၢႆသဵပ်းႁၢႆသွႆ ယၢပ်ႇၽိုတ်ႇၵိၼ်းၸႂ်တၢၼ်ႇႁိုဝ်ၵေႃႈ ဢမ်ႇၸွႆႈဢမ်ႇထႅမ်ဢီႈသင်ၼႆၶႃႈၼေႃႈ။ မၢင်ၵေႃႉၼႆႉၵေႃႈ ၸွႆႈဢဝ်ၼႃႈဢဝ်တႃ ႁဵတ်းၸိူင်ႉၼႆၵူၺ်း ႁဵတ်းၼႆၼၼ်ႉၼႃႇ။ ၵမ်းၼႆႉမႃးထႅင်ႈၶေႃႈထီႉ 6 ၶႃႈ။ မုင်ႈမွင်းလွင်ႈတွပ်ႇတႅၼ်းၵမ်းလဵဝ် ႁဵတ်းၸိူင်ႉၼႆၼေႃႈ။ ပေႃးဝႃႈဢမ်ႇလႆႈၸိူင်ႉၼင်ႇတီႈဢၼ်ၶဝ်မုင်ႈမွင်းဝႆႉၼၼ်ႉၼႆ ၶဝ်ၵေႃႈတေပဵၼ်ပၢႆးလႅၵ်ႈလၢႆႈၵမ်းလဵဝ် ႁဵတ်းၼႆၶႃႈဢေႃႈ။ ၶေႃႈထီႉ 6 ၼႆႉ။ ၵမ်းၼႆႉမႃးထႅင်ႈၶေႃႈထီႉ 7 ၶႃႈ။ ဢဝ်လွင်ႈတၢင်းၸွႆႈထႅမ်ၼႆႉႁေၵေႃႈ ဢဝ်မႃးႁဵတ်းပဵၼ်ၶေႃႈၼွင်ႇငိူၼ်ႈၶႆ ၼႂ်းတွၼ်ႈဢုပ်ႇဢူဝ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ဢဝ်လွင်ႈတၢင်းလီၼႆႉ မႃးလႅၵ်ႈဢႃႇၼႃႇဢမ်ႇၼၢတ်ႈ ဢမ်ႇၼၼ်ၵေႃႈ လွင်ႈၵုမ်းၵမ် တူဝ်ယၢင်ႇပိူင်တႅၵ်ႈမၼ်းၼႆၶႃႈၼေႃႈ။ ပေႃးဝႃႈ သေၵေႃႉၵေႃႉ သေၸုမ်းၸုမ်း ပိူၼ်ႈမႃးၸွႆႈမႃးထႅမ်ႁဝ်းယဝ်ႉၼႆၸိုင် ၼႄႈၼွၼ်းဝႃႈ ႁဝ်းၵေႃႈတေထွမ်ႇၵႂၢမ်းပိူၼ်ႈၶႃႈၼေႃႈ၊ တေပႃးၾၢႆႇပိူၼ်ႈ ႁဵတ်းၸိူင်ႉၼႆၼႆၼေႃႈ။ ၵမ်းၼႆႉပိူၼ်ႈၼႆႉၵေႃႈ ပေႃးဝႃႈပိူၼ်ႈလၢတ်ႈႁႂ်ႈႁဝ်းႁဵတ်းသင်ၼႆၸိုင် ႁဝ်းၵေႃႈၵႃႈလႆႈႁဵတ်းၸွမ်းၶႃႈၼေႃႈ။ ပိူၼ်ႈသင်ႇႁႂ်ႈႁဝ်းၶႃႈႁိုဝ်ၼႆ ႁဝ်းၶႃႈၵေႃႈဢမ်ႇႁတ်းထဵင်ယဝ်ႉ ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈယၢမ်ႈၸွႆႈယၢမ်ႈထႅမ်တီႈႁဝ်းဝႆႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၶေႃႈထီႉ 7 ၼႆႉၶႃႈၼႃႇ ပေႃးဝႃႈႁဝ်းၶႃႈမႃးတူၺ်းၼႆ ႁဝ်းလဵပ်ႈႁဵၼ်းတူၺ်း ႁဝ်းၶႃႈၵေႃႈတေႁၼ်ၶႃႈၼေႃႈ။ မိူၼ်ၼင်ႇဝႃႈ မႃးၸွႆႈထႅမ်ၶိူင်ႈၸႂ်ႉၶူဝ်းတိုဝ်းဝႃႈ ၸွႆႈထႅမ်ၵူၼ်းတေႃႇၵူၼ်း ၸွႆႈထႅမ် လၢႆၸိူဝ်ႉလၢႆပိူင်ၼႆၶႃႈၼႃႇ။ ၵမ်းၼႆႉ ပိူၼ်ႈၵေႃႈမႃးမီးဢႃႇၼႃႇဢမ်းၼၢတ်ႈ ၼႂ်းတူင်ႇဝူင်းႁဝ်းၼၼ်ႉၶႃႈၼႃႇ။ ႁဝ်းၵေႃႈဢမ်ႇၸၢင်ႈႁိုဝ်ထဵင်ပိူၼ်ႈယဝ်ႉၼႆၶႃႈၼေႃႈ။ ပိူၼ်ႈသူင်ႇၵူၼ်းမႃးႁဵတ်းၵၢၼ်ပၢႆးမၢၵ်ႈမီး ၼႂ်းဢိူင်ႇဝၢၼ်ႈပိုၼ်ႉတီႈႁဝ်းၼႆ ႁဝ်းၵေႃႈ ၵႃႈလႆႈဝႃႈ ဢေႃႈၶႃႈ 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 ႁဵတ်းၸိူင်ႉၼႆၼႆၼၼ်ႉၼႃႇ။ ၵမ်းၼႆႉမႃးထႅင်ႈၶေႃႈထီႉ 8 ၶႃႈ။ ၸွႆႈယဝ်ႉၼႆ မႃးသုၵ်ႉယုင်ႈၵဝ်းၸွမ်း ၽဝၸၢတ်ႈပၢၼ်။ ပေႃးဝႃႈပဵၼ်မူႇၸုမ်းၼႆၵေႃႈ ပိူၼ်ႈပၼ်လွင်ႈတၢင်းၸွႆႈယဝ်ႉ ပိူၼ်ႈၵေႃႈမႃးယုင်ႈၵဝ်း မႃးလၢတ်ႈၸွမ်း လွင်ႈၵၢၼ်လွင်ႈငၢၼ်းလႄႈ လွင်ႈတူင်ႇဝူင်း လွင်ႈႁူၺ်းသူၼ်း မိူၼ်ၸိူင်ႉဝႃႈ ႁဵတ်းၸိူင်ႉၼၼ်လႄႈ ႁဵတ်းၸိူင်ႉၼႆလႄႈ ၵႂႃႇၸိူင်ႉၼၼ်လႄႈ ၵႂႃႇၸိူင်ႉၼႆလႄႈ ႁဵတ်းၸိူင်ႉၼႆဢႃႇၶႃႈ။ ပိူၼ်ႈၵေႃႈမႃးမီးဢႃႇၼႃႇဢေႃးၸႃႇ တူဝ်ယၢင်ႇပိူင်တႅၵ်ႈမၼ်းၼႆ ႁဝ်းဝႃႈၸုမ်းၸၢႆးၵႃႉၼႆၶႃႈလႄႈၼေႃႈ ပေႃးဝႃႈၺႃး ပိူၼ်ႈမႃးၸွႆႈမႃးထႅမ်ယဝ်ႉ ဢမ်ႇၸႂ်ႈၶႃႈ။ မၼ်းၸႂ်ႈမၢၵ်ႇဢူၵ်းႁူဝ် ၵူႈလွင်ႈလွင်ႈဢၼ်ႁဵတ်းသၢင်ႈဢွၵ်ႇမႃးၼၼ်ႉ မၼ်းၸႂ်ႈလႆႈဝႃႈ လုၵ်ႉမႃးတီႈမၢၵ်ႇဢူၵ်းႁူဝ်ၸႂ်လႄႈ လွင်ႈပၢႆးဝူၼ်ႉၶွင်ၸၢႆးၵႃႉၵူၺ်းယဝ်ႉၼႆ မၼ်းၸၢင်ႈမီးပႃးလွင်ႈပၢႆးဝူၼ်ႉ ဢၢႆႇတီးယႃး ဢႃႇၼႃႇဢေႃးၸႃႇ ၵူၼ်းတီႈဢၼ်မႃးၸွႆႈၸၢႆးၵႃႉၼၼ်ႉ ဢွၵ်ႇမႃးပႃးၸွမ်း။ တူဝ်ယၢင်ႇပိူင်တႅၵ်ႈမၼ်း မၢင်မဵဝ်းမၢင်မဵဝ်းၼႆႉ ၸၢႆးၵႃႉဢမ်ႇၶႂ်ႈႁဵတ်းၵူၺ်း ၵႃႈဝႃႈၵႃႈလႆႈႁဵတ်း ယွၼ်ႉၵွပ်ႈပိူဝ်ႈဝႃႈ ဢႃႇၼႃႇၵူၼ်းတီႈဢၼ်ပိူၼ်ႈမႃးၸွႆႈဝႆႉၼၼ်ႉ ၵႃႈလႆႈႁဵတ်းၸွမ်းၼင်ႇဢၼ်ပိူၼ်ႈၶႂ်ႈလႆႈၶႂ်ႈပဵၼ်ၼႆ မၼ်းၵေႃႈပဵၼ်ၵႂႃႇႁဵတ်းၼႆ။ ဢဝ်ၵႂႃႇဢဝ်မႃးၵေႃႈ မၼ်းတေမိူၼ်ၼင်ႇၶေႃႈၵႂၢမ်းသင်ႇ တူဝ်တႄႉၵေႃႈပဵၼ်ၸၢႆးၵႃႉ ၵူၺ်းၵႃႈဝႃႈ လွင်ႈႁဵတ်းတၢင်းသၢင်ႈသမ်ႉ လႆႈႁဵတ်းၸွမ်းၼင်ႇ ၵူၼ်းဢၼ်ပိူၼ်ႈမႃးၸွႆႈၼၼ်ႉ သင်ႇႁႂ်ႈႁဵတ်း ပဵၼ်ၵႂႃႇႁဵတ်းၸိူင်ႉၼႆ မၼ်းၵေႃႈမီးဢႃႇၼႃႇဢမ်းၼၢတ်ႈၼႂ်းတူဝ်တဵမ်ထီႈယဝ်ႉ ၸိူင်ႉၼႆၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉ 9 ၶႃႈ။ မၢင်ပွၵ်ႈၼႆႉၶႃႈၼႃႇ မိူဝ်ႈတႄႇတႄႇမၼ်းတႄႉၵေႃႈ ပိူၼ်ႈႁဵတ်းၵႅင်ႈယိုၼ်ႈလွင်ႈတၢင်းၸွႆႈထႅမ်မႃး ၵူၺ်းၵႃႈဝႃႈ ပေႃးဝႃႈလွင်ႈတွပ်ႇတႅၼ်း ဢမ်ႇၼၼ်ၵေႃႈ ၽွၼ်းပၢင်ႈမၼ်းဢမ်ႇမီးတွၼ်ႈတႃႇၶဝ်ယဝ်ႉ မၼ်းဢမ်ႇမီးၽွၼ်းပၢင်ႈဢီႈသင်တေႃႇၶဝ်ၵႃႈႁိုဝ်ယဝ်ႉၼႆ ၶဝ်ၵေႃႈဢမ်ႇၸွႆႈယဝ်ႉ ႁဵတ်းၸိူင်ႉၼႆၶႃႈ။ မၢင်ၵေႃႉၼႆႉ ႁဵတ်းႁႂ်ႈၵႂၢင်ႈၵႂႃႇၶႃႈၼႃႇ ဢမ်ႇႁူႉတေၵႂႃႇတၢင်းၼႃႈတၢင်းလင် ဢမ်ႇႁူႉတေၵႂႃႇတၢင်းသၢႆႉတၢင်းၶႂႃ ႁဵတ်းၼႆႁႅဝ်ၵေႃႈ တေလႆႈဝႃႈ မိုင်ၵႂၢင်ႈဝႆႉယူႇၼႂ်းၵႄႈ ၼႂ်းၵၢင်မၼ်း ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈ ပေႃးဝႃႈတေဢေႃႈၶႃႈ ႁဵတ်းၸွမ်းၶဝ်ၵႂႃႇတိၵ်းတိၵ်းၼႆၵေႃႈ သမ်ႉတေတိူဝ်ႉၶိူၵ်ႈတေႃႇတူဝ်ၸဝ်ႈၵဝ်ႇႁႅင်း ႁဵတ်းၼႆၼေႃႈ။ ပေႃးဝႃႈႁဵတ်းဢမ်ႇမိူၼ်ၸႂ်ပိူၼ်ႈ ပိူၼ်ႈၵေႃႈဢမ်ႇၸွႆႈယဝ်ႉၼႆၵေႃႈ ၾၢႆႇၼိုင်ႈဢၼ်ၵပ်းသိုပ်ႇၵပ်းသၢၼ်ဝႆႉထႅင်ႈၾၢႆႇၼိုင်ႈၵေႃႈ သမ်ႉလႆႈႁပ်ႉၽွၼ်းတုမ်ႉယွၼ်ႈ ၵွပ်ႈပိူဝ်ႈဝႃႈ မိူဝ်ႈဢွၼ်တၢင်းၼႆႉ ႁမ်ႉယၢမ်ႈၵႂႃႇပဵၼ်ၸႂ်ၵူၼ်းတီႈဢၼ်ပိူၼ်ႈမႃးၸွႆႈယဝ်ႉ ႁဵတ်းၼႆႁႄၵေႃႈ ၵႂႃႇၼႃႈၵေႃႈဢမ်ႇၸၢင်ႈ ၵႂႃႇၼႃႈၵေႃႈဢမ်ႇၸၢင်ႈ ထွႆလင်ၵေႃႈဢမ်ႇၸၢင်ႈ ႁႂ်ႈထူပ်းတၢင်းယၢပ်ႇၽိုတ်ႇၵႂႃႇၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉ 10 ၼေႃႈ။ ႁဵတ်းတၢင်းလီ ပိူဝ်ႈတႃႇတေသၢင်ႈၼႃႈတႃ ၼႂ်းတူင်ႇဝူင်းလႄႈ ၼႂ်းတူင်ႇဝူင်းဝဵင်း ဢိူင်ႇဝၢၼ်ႈပိုၼ်ႉတီႈလႄႈ လူၵ်ႈ ႁဵတ်းၸိူင်ႉၼႆၼေႃႈ။ မၼ်းၸႂ်ႈဢၼ်တေလုၵ်ႉမႃးတီႈ မၢၵ်ႇဢူၵ်းႁူဝ်ၸႂ် တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ မၼ်းပၼ်တွၼ်ႈသွၼ်ဝႃႈ မိူဝ်ႈဝႃႈႁဝ်းၶႃႈတေႁပ်ႉလွင်ႈတၢင်းၸွႆႈထႅမ် တီႈၽႂ်လႂ်သေ တီႈတီႈသေ ၸုမ်းၸုမ်းသေ ၵေႃႉၵေႃႉၼၼ်ႉ ႁဝ်းၶႃႈလူဝ်ႇလဵပ်ႈႁဵၼ်းတူၺ်းၵွၼ်ႇဝႃႈ ဢၼ်ပိူၼ်ႈၸွႆႈထႅမ်ႁဝ်းၶႃႈမႃးၼၼ်ႉ မၼ်းလုၵ်ႉမႃးတီႈမၢၵ်ႇဢူၵ်းႁူဝ်ၸႂ် ဢၼ်ၸႅတ်ႈၸၢင်ႇလႄႈ ပဵၼ်ၵူၼ်းတီႈဢၼ်ပိူၼ်ႈၵမ်ႉထႅမ်ပၼ်ႁႅင်း ၶႂ်ႈၸွႆႈၶႂ်ႈထႅမ်ႁဝ်းၶႃႈတႄႉတႄႉၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈဢမ်ႇၸႂ်ႈၸိူင်ႉၼၼ်ၼႆၸိုင် ပိူၼ်ႈၵေႃႈတေမႃးမီးဢႃႇၼႃႇဢေႃးၸႃႇ တီႈႁဝ်းၸုမ်းႁဝ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ တွင်းဝႆႉဝႃႈ ပေႃးဝႃႈပဵၼ်လႆႈၼႆၶႃႈၼႃႇ ပေႃးဝႃႈပဵၼ်လႆႈၼႆၼႆၸိုင်ၼႆ ႁဝ်းၶႃႈၶတ်းၸႂ် ငိူင်ႉလွင်ႈႁပ်ႉတၢင်းၸွႆႈတီႈပိူၼ်ႈၼႆၶႃႈ။ ပေႃးဝႃႈႁဝ်းၶႃႈႁပ်ႉတၢင်းၸွႆႈတီႈပိူၼ်ႈၼႆၼႆ ၼႄႉၼွၼ်းၶႃႈၼေႃႈ ၵူၼ်းတီႈဢၼ်ပိူၼ်ႈတဵမ်ဢူၵ်းတဵမ်ၸႂ်ႁႅဝ်ၵေႃႈ ပိူၼ်ႈၸွႆႈႁဝ်းႁူဝ်ပၢၵ်ႇတဵမ် လူၺ်ႈတီႈဢမ်ႇမုင်ႈမွင်းလွင်ႈတွပ်ႇတႅၼ်းၼၼ်ႉ မၼ်းမီးယူႇသေတႃႉၵေႃႈ မၼ်းမီးၵမ်ႈဢေႇၵူၺ်းၼႆၶႃႈၼေႃႈ။ ၵမ်ႈပႃႈၼမ်တႄႉၵေႃႈ လွင်ႈၸွႆႈလွင်ႈထႅမ်ဢၼ်ဝႃႈၼႆႉ ပိူၼ်ႈၵေႃႈမုင်ႈမွင်းၽွၼ်းပၢင်ႈၽွၼ်းလီ တီႈတူဝ်ႁဝ်း တီႈၸုမ်းႁဝ်းၼၼ်ႉယဝ်ႉၼႆၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး မၢင်ၵေႃႉၼႆႉ ၸွႆႈယဝ်ႉၼႆၵေႃႈ လၢတ်ႈယဝ်ႉလၢတ်ႈထႅင်ႈယူႇတိၵ်းတိၵ်းၼႆ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇပဵၼ်လၢႆပီလၢႆသိပ်းပီၵေႃႈ ဢဝ်မႃးဢုပ်ႇမႃးလၢတ်ႈဝႃႈ ၸုမ်းၼၼ်ႉၸုမ်းၼႆႉ ႁဝ်းယၢမ်ႈၸွႆႈၶဝ် သင် ႁဵတ်းၼႆ မၼ်းၵေႃႈၸၢင်ႈတိူဝ်ႉပႃးၵုင်ႇသိၵ်ႉၶႃႇ သရေႇၼႃႈတႃႁႅဝ်ၵေႃႈ လိူဝ်သေၼၼ်ႉၵူၺ်းဢမ်ႇၵႃးၶႃႈၼႃႇ မၼ်းၵေႃႈသမ်ႉတေၸၢင်ႈႁဵတ်းႁႂ်ႈမီးမႃး လွင်ႈၶွင်ႉၶမ် ၵဵဝ်ႇလူၺ်ႈလွင်ႈၵၢၼ်တႅပ်းတတ်း ႁဵတ်းၼႆၼၼ်ႉၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ပေႃးဝႃႈတေတႅပ်းတတ်း လၢတ်ႈဝႃႈ တေႁဵတ်းၼၼ် တေႁဵတ်းၼၼ် တေၵႂႃႇတၢင်းၼၼ်ႉ တေၵႂႃႇတၢင်းၼႆႉၼႆၵေႃႈ ႁမ်ႉလႆႈဢၢၼ်းၼႃႇဝႃႈ ၶဝ်ၼၼ်ႉယၢမ်ႈမီးၵုင်ႇမုၼ်တီႈႁဝ်း ႁဵတ်းၼႆ တႃႇတူင်ႇဝူင်းႁဝ်း သမ်ႉပေႃးတေၶိုၼ်ႈယႂ်ႇႁိူဝ်ႈႁိူင်းၵႂႃႇၼၼ်ႉၼႆ မၢင်မဵဝ်းမဵဝ်းၵေႃႈ လႆႈဢၢၼ်းၼႃႇပိူၼ်ႈ ယွၼ်ႉၵွပ်ႈပိူဝ်ႈသင်လႆႈဢၢၼ်းၼႃႇ ၵွပ်ႈပိူဝ်ႈဝႃႈ လႆႈႁပ်ႉတၢင်းၸွႆႈတီႈပိူၼ်ႈဝႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈၽဵတ်ႉၶမ်းၶူမ်းၸီးဝိတ်း တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။